မႂ်ႇသုင်ၶႃႈ မႂ်ႇသုင်ထိုင် ပီႈၼွင်ႉဢူၺ်းၵေႃႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၶၢဝ်ႇ ဝၼ်းလႅင်းသႂ်မိူင်းသူႈ ထႅင်ႈၵမ်းၼိုင်ႈၶႃႈ။ သင်ဝႃႈၶဝ်ႈမႃးယဝ်ႉၼႆ ယႃႇပေလိုမ်းတဵၵ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈၼေႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ၵႂႃႇ ဝၼ်းတႃႇမိူဝ်းၼႃႈၶႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄ လွၵ်းလၢႆးၸႂ်ႉတိုဝ်း ၶီးပွတ်ႉ ၼႆၶႃႈၼေႃႈ။ ၶီးပွတ်ႉၼၼ်ႉ ဢၼ်ၸိုဝ်ႈသဵင်ယႂ်ႇလိုဝ်းတင်ႈယူႇ မိူဝ်ႈလဵဝ်ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၼႆ ပႂ်ႉၵႂႃႇလဵပ်ႈႁဵၼ်းၸွမ်းၵၼ်တူၺ်းၶႃႈၼေႃႈ။ ယဝ်ႉၵေႃႈ ၶလိပ်ႉၼႆႉၵေႃႈ ၶႂ်ႈႁႂ်ႈၶိုၼ်ႈမႃး တွၼ်ႈတႃႇၵူၼ်းၸိူဝ်းပႆႇႁူႉပႆႇမေႃၼၼ်ႉၵူၺ်းၼႆၶႃႈၼေႃႈ။ သင်ဝႃႈႁူႉယဝ်ႉမေႃယဝ်ႉၼႆၵေႃႈ ၶၢမ်ႈပူၼ်ႉၵႂႃႇလႆႈယူႇၶႃႈ။ ပေႃးၼၼ် ႁဝ်းၶႃႈ လဵပ်ႈႁဵၼ်းၸွမ်းၵၼ်ၶႃႈ။ သင်ဝႃႈၶဝ်ႈမႃးၼႃႈၾူၼ်းႁဝ်းၶႃႈယဝ်ႉၼႆ ၶဝ်ႈၵႂႃႇတီႈၼႂ်း ပလေးသတူဝ်းၶႃႈၼေႃႈ။ ၶဝ်ႈၵႂႃႇတီႈၼႂ်း ပလေးသတူဝ်း တူဝ်ၼႆႉၶႃႈၼေႃႈ။ ၼႆႉၶႃႈၼႃႈ။ ယဝ်ႉၵေႃႈ မႃးတႅမ်ႈႁႃဝႃႈ တူဝ်ၼႆႉၶႃႈၼေႃႈ။ ႁႂ်ႈပဵၼ်တူဝ်ၼႆႉၶႃႈၼေႃႈ။ ၶီးပွတ်ႉၼႆႉၶႃႈၼေႃႈ။ ၶီးပွတ်ႉတူဝ်ၼႆႉၼႆႉ ပေႃးဝႃႈပဵၼ်ၾူၼ်းၼႆႉ တေမီးၵူႈၶိူင်ႈၶႃႈၼႃႈ။ သင်ဝႃႈဢမ်ႇမီးၼႆၵေႃႈ မႃးတၢဝ်းလူတ်ႇဢဝ်ၼႂ်း ပလေးသတူဝ်းၼႆႉၶႃႈၼေႃႈ။ မၼ်းပဵၼ်ၶီးပွတ်ႉ ဢၼ်ၵူးၵိူဝ်ႇၶဝ်ႁဵတ်းသၢင်ႈၶိုၼ်ႈမႃးၼႆၶႃႈၼေႃႈ။ မၼ်းမီးသင်လၢႆလၢႆၼႆ တၢဝ်းလူတ်ႇၶဝ်ႈၼႂ်းၶိူင်ႈႁဝ်းယဝ်ႉၵေႃႈ သင်ဝႃႈတၢဝ်းလူတ်ႇၶဝ်ႈယဝ်ႉၼႆၵေႃႈ ၽုၺ်ႇတီႈၼႆႈၶႃႈၼေႃႈ။ ၽုၺ်ႇတီႈၼႆႈၶႃႈ။ ယဝ်ႉၵေႃႈ တေဢွၵ်ႇမႃးၸိူင်ႉၼႆၶႃႈၼေႃႈ။ မႃးတင်ႈၶႃႈပၼ်တီႈၼႆႈၶႃႈ။ ပိုတ်ႇပၼ်တီႈၼႆႈၶႃႈၼေႃႈ။ ပိုတ်ႇပၼ်တူဝ်သွမ်ႇသွမ်ႇၼႆႉၶႃႈ တၢင်းၼိူဝ်ၼႆႉၶႃႈ။ တူၵ်းလူင်းၶႃႈ။ ပေႃးယဝ်ႉၵေႃႈ မႃးတဵၵ်းတီႈၼႆႈထႅင်ႈၶႃႈ။ ယဝ်ႉၵေႃႈ မႃးတဵၵ်းတီႈၼႆႈၶႃႈ။ ၵမ်းၼႆႉ ႁဝ်းမႃးလိူၵ်ႈၼႆႉၶႃႈၼေႃႈ။ ၽႃႇသႃႇမီးတီႈၼႆႈၶႃႈၼေႃႈ။ ၽႃႇသႃႇၸိူဝ်းၼႆႉ သင်ဝႃႈဢမ်ႇပႆႇမီးၼႆၵေႃႈ လိူၵ်ႈမႃးလႆႈၶႃႈၼေႃႈ။ ၼႆႉမၼ်းမီးၽႃႇသႃႇထႆး ၽႃႇသႃႇဢင်းၵိတ်ႉ ၽႃႇသႃႇတႆးၶႃႈၼေႃႈ။ ၽႃႇသႃႇတႆး ၽႃႇသႃႇၽမႃႉ သၢၼ်း ဝႃႈၼႆပဵၼ်တႆးၶႃႈၼေႃႈ။ တၢင်းတႂ်ႈၼႆႉသမ်ႉပဵၼ်တီႈၽိူမ်ႉၽႃႇသႃႇမၼ်းၼႆၶႃႈၼေႃႈ။ ဝႃႈႁဝ်းၶႂ်ႈၽႃႇသႃႇသင်ၼႆ ၶဝ်ႈမႃးတီႈတႂ်ႈၼႆႉၶႃႈ ၶႃႈၼေႃႈ။ ၽႃႇသႃႇမၼ်းတေၼမ် တေၼမ်မႃးၶႃႈၼႃႈ။ မီးၵူႈမဵဝ်းၶႃႈၼေႃႈ ၼႂ်းဢၼ်ၶဝ်ၸႂ်ႉ ဢၼ်ၵူးၵိူဝ်ႇႁွတ်ႈထိုင်ၼႆႉၶႃႈၼႃႈ။ ၵေႃႈလႆႈၽႃႇသႃႇသင်ၼမ်ၼႃႇၶႃႈ မႃးၶဝ်ႈမႃးလဵပ်ႈႁဵၼ်းတူၺ်းၶႃႈၼေႃႈ။ တီႈၼႆႈပဵၼ်ၽႃႇသႃႇမၼ်းၶႃႈၼေႃႈ တူဝ်လိူၵ်ႈၽႃႇသႃႇမၼ်းၶႃႈ။ တီႈၼႆႈ ၼႆႉဝႆႉၵွၼ်ႇ မႃးၵဵဝ်ႇ တီႈၼႆႈပဵၼ်သီ တီႈပဵၼ်ထိမ်းပိုၼ်းလင်မၼ်းၶႃႈၼေႃႈ။ ၼႆႉပဵၼ်ပိုၼ်းလင်မၼ်း ႁဝ်းၶႂ်ႈလႆႈၸိူင်ႉႁိုဝ်ၼႆ တွင်းလူတ်ႇၶဝ်ႈမႃးၼႂ်းၾူၼ်းႁဝ်းလႆႈမူတ်းၶႃႈၼႃႈ။ ၼမ်ၼႃႇၶႃႈ သီပိုၼ်းလင် ႁဝ်းၶႂ်ႈလႆႈသီလႂ်ၼႆၶႃႈၼႃႈ တွင်းလူတ်ႇၶဝ်ႈမႃးၸႂ်ႉလႆႈၶႃႈ။ တႅမ်ႈၸွမ်းမၼ်းလႆႈၶႃႈၼေႃႈ ပဵၼ်ၸိူင်ႉႁိုဝ်ၼႆၼႃႈ။ ၵၢၼ်တႅမ်ႈမၼ်းၼႆႉ တႅမ်ႈတိုၵ်ႉၼႆၶႃႈၼေႃႈ၊ လၢႆးၽႃႇသႃႇမၼ်း လၢႆးၼႆၶႃႈ။ ၽႃႇသႃႇတႆးၵေႃႈ တေမီးၼႃႈ၊ ၽႃႇသႃႇတႆး ၽႃႇသႃႇမၢၼ်ႈ။ ယဝ်ႉၵေႃႈ ၶဝ်ႈမႃးတီႈၼၼ်ႈၼေႃႈ၊ ၶဝ်ႈမႃးတီႈႁၢင်မၢၵ်ႇလေႃႉၼႆႉၶႃႈၼႃႈ။ ၼႆႉ ပေႃးၶဝ်ႈမႃးတီႈႁၢင်မၢၵ်ႇလေႃႉၼႆႉ တေမႃးၶဝ်ႈၶိုၼ်းတီႈၵၢၼ်တင်ႈၶႃႈဢၼ်ႁဝ်း ဢၼ်တီႈႁဝ်းတေၸႃႉၶဝ်ႈမႃးမိူဝ်ႈၵႆႈၶႃႈၼႃႈ။ ယဝ်ႉၵေႃႈ ၶဝ်ႈမႃးတီႈသၢမ်ၶိတ်ႇၼႆႉၶႃႈ။ တီႈသၢမ်ၶိတ်ႇၼႆႉ ပဵၼ်လွၵ်းလၢႆးၸႂ်ႉမၼ်း မိူၼ်ၸိူင်ႉဝႃႈ မၼ်းတေႁႂ်ႈပိၼ်ႇပၼ်ၽႃႇသႃႇၶႃႈၼႃႇ။ လိူၵ်ႈတီႈၼႆႈၶႃႈၼေႃႈ၊ လိူၵ်ႈတီႈတူဝ်ၼႆႉၶႃႈ ၼႆႉၶႃႈၼႃႇ။ မၼ်းတေႁႂ်ႈပိၼ်ႇပၼ်ၽႃႇသႃႇၼေႃႈ။ ႁဝ်းၶႂ်ႈပိၼ်ႇၽႃႇသႃႇယၢင်ႇ ၽႃႇသႃႇထႆး မိူဝ်ႈလဵဝ်ၶႃႈသႂ်ႇဝႆႉၽၢၵ်ႇၼႆႉ ၽႃႇသႃႇဢင်းၵိတ်ႉၶႃႈၼေႃႈ၊ ၽႃႇသႃႇဢင်းၵိတ်ႉ ၽၢၵ်ႇၼႆႉ ၽႃႇသႃႇထႆးၶႃႈၼေႃႈ။ ၸႂ်ႉပိၼ်ႇပၼ်ၶႃႈၼႃႇ။ မိူၼ်ၸိူင်ႉဝႃႈ ၶႃႈတေတႅမ်ႈၽႃႇသႃႇဢင်းၵိတ်ႉၼႃႇ VE ၶႃႈၼႃႇ။ တီႈၼႆႈ ၶႃႈတႅမ်ႈၽႃႇသႃႇဢင်းၵိတ်ႉၶႃႈၼေႃႈ၊ ၽႃႇသႃႇဢင်းၵိတ်ႉၶႃႈၼေႃႈ၊ I love you ၼႆႉ။ တီႈၼိူဝ်ၼႆႉ မၼ်းတေဢွၵ်ႇမႃး ผมรักคุณ ၼႆၶႃႈၼႃႇ။ သင်ဝႃႈ ႁဝ်းၶႂ်ႈလိူၵ်ႈၽႃႇသႃႇၵဝ်ႇလီႁႃႉ ၽႃႇသႃႇၶႄႇ ၽႃႇသႃႇၵူဝ်းရီးယႃးၼႆၵေႃႈ တေမီးမူတ်းၶႃႈၼေႃႈ၊ ၵဝ်ႇလီၶႃႈၼေႃႈ။ ၼႆၶႃႈၼႃႇ မၼ်းတေၶိုၼ်ႈမႃးၸိူင်ႉၼႆၶႃႈၼႃႇ။ ႁဝ်းၶႂ်ႈလိူၵ်ႈၽႃႇသႃႇသင်ၵေႃႈ ယူႇတီႈႁဝ်းၶႃႈၼေႃႈ၊ ယူႇတီႈႁဝ်းလိူၵ်ႈၶႃႈၼႃႇ။ ၵမ်းၼႆႉ ၽၢၵ်ႇၼႆႉ ႁဝ်းတေသႂ်ႇၽႃႇသႃႇထႆးၶႃႈၼႃႇ၊ ၽၢၵ်ႇၼႆႉ တေသႂ်ႇၽႃႇသႃႇဢင်းၵိတ်ႉ ၽႃႇသႃႇမၢၼ်ႈၵေႃႈလႆႈၶႃႈၼႃႇ၊ သႂ်ႇၽႃႇသႃႇမၢၼ်ႈၵွၼ်ႇ။ ၽၢၵ်ႇၼႆႉ ၽႃႇသႃႇမၢၼ်ႈ ၽၢၵ်ႇၼႆႉ ၽႃႇသႃႇထႆးၶႃႈၼႃႇ၊ မၼ်းတေဢွၵ်ႇမႃးၸိူင်ႉႁိုဝ်ၶႃႈၼႃႇ ဝႃႈၼႃႇ ၶႃႈၼႃႇ။ ငါ့မင်းကိုချစ်တယ် ၼႃႇ။ ၶႃႈၼေႃႈ။ သင်ဝႃႈႁဝ်းတႅမ်ႈၽႃႇသႃႇမၢၼ်ႈတီႈၼႆႈ ငါ့မင်းကိုချစ်တယ် ၼႆ မၼ်းတေဢွၵ်ႇမႃးၼႆ ผมรักคุณ ၼႆၶႃႈၼေႃႈ။ မၼ်းၸႂ်ႈၸိူင်ႉၼႆၶႃႈၼေႃႈ။ မၼ်းၸိူင်ႉဝႃႈ မၼ်းပိၼ်ႇၽႃႇသႃႇလႆႈၵူႈဢၼ်ၼၼ်ႉၶႃႈၼေႃႈ။ လူး ၽႃႇသႃႇထႆး ၽႃႇသႃႇမၢၼ်ႈ ၽႃႇသႃႇဢင်းၵိတ်ႉ ၽႃႇသႃႇဢၼ်ပဵၼ်မိူင်းၼၼ်ႉၼႃႇၶႃႈၼႃႇ။ ၵူၺ်းၵႃႈ ၽႃႇသႃႇတႆးတႄႉ မၼ်းတေဢမ်ႇပႆႇပိၼ်ႇလႆႈၼႆၶႃႈၼေႃႈ။ သင်ဝႃႈႁဝ်းၶႂ်ႈသႂ်ႇၽႃႇသႃႇမၢၼ်ႈသေ ပိၼ်ႇပဵၼ်ၽႃႇသႃႇထႆး၊ တႅမ်ႈၽႃႇသႃႇထႆးသေ ပိၼ်ႇပဵၼ်ၽႃႇသႃႇမၢၼ်ႈ၊ တႅမ်ႈၽႃႇသႃႇဢင်းၵိတ်ႉသေ ပိၼ်ႇပဵၼ်ၽႃႇသႃႇထႆးၼႆ ၸိူင်ႉၼႆၶႃႈၼေႃႈ။ ၶီးပွတ်ႉၼႆႉ ၸွႆႈလႆႈၼႆၶႃႈၼေႃႈ။ ၼႆႉၵေႃႈပဵၼ်ဢၼ်ၶႅမ်ႉဢၼ်ၼိုင်ႈၼႆၶႃႈၼေႃႈ။ လႆႈမႃးမွၵ်ႇၼႄပီႈၼွင်ႉၶဝ်ၶႃႈၼႃႈ။ ၶဝ်ႈမႃးလိူၵ်ႈတီႈၼႆႈၶႃႈၼႃႈ။ ၶဝ်ႈမႃးလိူၵ်ႈတီႈၼႆႈၶႃႈၼေႃႈ။ ပေႃးပိၼ်ႇပဵၼ်ၽႃႇသႃႇမၢၼ်ႈၵေႃႈ မၼ်းတေမႃးပဵၼ်ၸိူင်ႉၼႆၼႆၶႃႈၼေႃႈ။ တီႈၼႆႈပဵၼ်လိူၵ်ႈယၢင်ႇမၼ်းၶႃႈၼေႃႈ၊ လိူၵ်ႈပဵၼ်ႁၢင်ႈတုၵ်ႉၵတႃႇ ဢဝ်ႁၢင်ႈၵူၼ်းၸိူင်ႉၼၼ်ၶႃႈၼေႃႈ။ ၼႆၶႃႈၼႃႈ၊ တေပဵၼ်ႁၢင်ႈၸိူင်ႉၼႆၶႃႈ။ တီႈၼႆႈပဵၼ် တေပဵၼ်သူင်ႇသဵင်ၶႃႈၼေႃႈ။ ႁဝ်းၶႂ်ႈသူင်ႇသဵင်ၸိူင်ႉႁိုဝ်ၵေႃႈလႆႈၼႆၶႃႈၼေႃႈ။ ဝႃႈႁဝ်းသူင်ႇသဵင်မၼ်း ၽႃႇသႃႇမီးယူႇၼႂ်းၼႆႉၶႃႈၼႃႈ။ ဝူၼ်ႉဝႃႈတႄႉၵေႃႈ ပီႈၼွင်ႉၶဝ်တေပွင်ႇၸႂ်ၵၼ်ယူႇၼႆၶႃႈၼေႃႈ။ လွၵ်းလၢႆးၸႂ်ႉမၼ်းငၢႆႈငၢႆႈၵူၺ်းၶႃႈၼေႃႈ။ သင်ဝႃႈ ဢမ်ႇႁူႉဢမ်ႇပွင်ႇၸႂ်တီႈလႂ်ၼႆၵေႃႈ တွင်ႈတၵ်ႉထၢမ်မႃးတီႈၼႂ်းၽဵတ်ႉသုၼ်ႇတူဝ်ၶႃႈလႆႈၶႃႈၼႃႈ။ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈ။ ယိၼ်းၸူမ်းထိုင်ၵူႈၵေႃႉ တီႈတူၺ်းႁၼ်တေႃႇပေႃးသုတ်းၶႃႈၼေႃႈ။ မႂ်ႇသုင်ၶႃႈ။